ၸိူင်းပွတ်းဢွၼ်ႇတႆးၵေႃႉလီ တွၼ်ႈ ၵွၵ်းၵဝ်ႁၢႆ။ ဝႆႈသႃၶႃႈ ၸဝ်ႈၶူးၶႃႈ။ မႂ်ႇသုင်။ ဢေႃႈ မိူဝ်ႈၼႆႉ ၶႃႈတပႄးၶဝ် ပဝ်ႇႁွမ်ၶဝ် ၶႅၼ်းသူးမႃး ႁဝ်းၸူမ်းၼႃႇ၊ ႁဝ်းၶႃႈတေမႃးယွၼ်းႁဵတ်းၵၢၼ် ၵႃႇယၵုသူဝ်ႇ တေမႃးယွၼ်းလၢင်ႉႁွင်ႈၽၢႆႇ တီႈၵျွင်းၼႆႉၶႃႈ။ ဢိူဝ်ႈ တၢင်းၼၼ်ႉမီး ႁွင်ႈၽၢႆႇတၢင်းၼၼ်ႉ ၶႅမ်ႉၵၼ်ၼႃႇ။ ဢေႃႈ ၶႃႈ ၶႃႈ။ ၶႅမ်ႉၵၼ်ၼႃႇ။ ဢေႃႈ ၶႃႈ ပႄးၶဝ်တေလၢင်ႉၶႃႈ မၼ်းၼေႃႈ။ ဢိူဝ်ႈ ၵေႃႈ တူၺ်းလၢင်ႉၼႃႇ။ ဢေႃႈ ၶႃႈ ၶႃႈ ၶႃႈ။ ၶႅမ်ႉၼႃႇ။ ဢေႃႈ ၶႃႈ။ ၵႂႃႇလၢင်ႉထဝ်ႈ သုၵ်ႈမိုဝ်းၵမ်း။ ႁႃသုၵ်ႈယဝ်ႉႁႃႉ ၵႂႃႇလၢင်ႉထၢင်ႇၼေႃႈၶႃႈၼႆႉ။ ႁႃသုၵ်ႈဢဝ် ၵႂႃႇလၢင်ႉၵႂႃႇ။ ဢေႃႈ ၼႆႉၵေႃႈ ဢမ်ႇပဵၼ်ႁၢင်ႈ တိုၵ်ႉမူတ်းသႂ်လီယူႇ။ ၼႆႉ မီးၽိတ်းဢိတ်းမႃးၼႃႇ ၼႆႉ ၼႆႉ ၵႆႇႁူဝ်ဢိတ်းဝႆႉ။ ႁိူၺ်း မိူဝ်ႈပိူၼ်ႈယၢပ်ႇပိူၼ်ႈၼၼ်ႉ ပေႃးမၼ်းၵၼ်ႇတူင်ႉၶိုၼ်း တီႈၵမ်းၸႂ်လမ်မိူဝ်ႈၼၼ်ႉ။ ယႃႇ ၵၼ်ႇတူင်ႉၶႃႈ။ ၵေႃႈမၼ်းၸၢင်ႈမႂ်းၼၼ်ႉ။ ၵၼ်ႇတူင်ႉတီႈၶႃႈဢိူဝ်ႈ။ ယႃႇပႃးၵွၵ်းဢဝ်တီႈဢိူဝ်ႈမႂ်း။ မၼ်းၸႂ်လမ်ၵဝ်တီႈဢၼ်ၼၼ်ႉ ၵူသွင်ၵေႃႉလႄႈ။ ဢိူဝ်ႈ မႂ်းသမ်ႉတေဢဝ်ၵႂႃႇပႃးႁဵတ်းၼၼ်။ ဢၢႆႈၼၢႆး ၵွၵ်းၵဝ်ဢမ်ႇၵၢင်လႄႈၼႆႉ ၵဝ်ဢမ်ႇတေသူးဢဝ်လႃႇ။ ၶွပ်ႈၸႂ်ထိုင်လၢၼ်ႉပဝ်ႇႁွမ်ပၢင်လူင် ၸွႆႈထႅမ်မႃးႁႅင်းငိုၼ်း 50,000 ပျႃး တွၼ်ႈတႃႇတေႁဵတ်းပပ်ႉယွမ်ႉသီ တွၼ်ႈပၼ်လုၵ်ႈဢွၼ်ႇႁူင်းႁဵၼ်းၶဝ်ၶႃႈဢေႃႈ။